ၸိူင်းႁူဝ်ၼႆႉ ၵိုင်ႇတၢၼ်ႇတွၼ်ႈတႃႇၵူႈသႅၼ်းသႅၼ်း ၸိူင်းပွတ်းဢွၼ်ႇ လၢႆးၵၢၼ်တႆး ၶုၵ်းၶူၼ်ႉၶေႃႈၶိုၵ်ႉတွၼ်ႈ ၵႃႈၶၼ်လိၵ်ႈတႆး။ ယိၼ်းၸူမ်းၶွပ်ႈၸႂ်ထိုင် ၵုမ်ႇပၼီႇၵမ်ႉၵေႃႇၶမ်း ၼမ်ႉသႅၼ်သႂ် ဝဵင်းလိူဝ်ႇ မၢႆတွင်း ၵမ်ႉထႅမ်လူႇတၢၼ်း ငိုၼ်းတွၼ်ႈတႃႇပိၼ်ႇၸိူင်းဢသေႃးၵႃႉ 2 လၢၼ်ႉပျႃး ဢမ်ႇၼၼ် ငိုၼ်း 20 သႅၼ် ၶွပ်ႈၸႂ်ယႂ်ႇၼမ်ၶႃႈ။ ႁဝ်းၶႃႈၵူၼ်းၼုမ်ႇ လွင်ႈမုင်ႈမွင်း ၽူႈၵေႃႉထူဝ်းႁူဝ် သဝ်ႁိၼ်ပၢင်လူင်ဢိူၺ်း လိူၵ်ႈႁွင်ႉမႃးပၼ် ပိုၼ်းလီဝၼ်းမႂ်ႇ သႅၼ်လၢၼ်ႉၵူၼ်း ပႂ်ႉထူပ်းႁူပ်ႉဝႆႉယူႇ။ ပဵၼ်ပုၼ်ႈၶိူဝ်းလႄႈတႆး ၽွမ်ႉတႆး ဢမ်ႇယၢပ်ႇယွမ်း။ မၢဝ်ႇသၢဝ်လုၵ်ႈတႆး။ ႁေး ပပ်ႉလိၵ်ႈဝႃႈ မီးသင်ပႃးႁေ ၵႂႃႇတူၺ်းတီႈလႅင်းလႅင်းပုၼ်ႉၵႂႃႇ။ ဢူဝ်း လိၵ်ႈတႆးၼႆႉ။ သွၼ်တႃႇၵေႃႉလဵဝ်ႁိုဝ်မုင်ႈမွင်း သွၼ်တႃႇၵူၼ်းၼမ်ပႆၸဝ်ႈဢလွင်း တေလႆႈၸုၵ်းယူႇၼႆႉ တေလႆႈမႃး ပႃး။ ဢလူဝ်း ပပ်ႉလိၵ်ႈႁႃႉၼႆႉ လုၵ်ႈၵဝ်သမ်ႉႁဵတ်းသင် ႁဵတ်းသင်လုၵ်ႈၵဝ်သမ်ႉဢဝ်မႃးတမ်းၼိူဝ်လိၼ်ႁေ တူၺ်းႁဵတ်းၼႆလႃႇၼႆႉ။ လိၵ်ႈတႆးႁဝ်းဢိူဝ်ႈၼႆႉ လိၵ်ႈတႆးႁဝ်းတႄႉတႄႉဢိူဝ်ႈၼႆႉ။ တေမိူဝ်ႈပၢၼ်ဢူႈထဝ်ႈဢူႈမွၼ်ႇသူပုၼ်ႉဢိူဝ်ႈ လႆႈဢဝ်လူင်းၶဵင်ႇၽြႃးႁေ ပွၵ်ႈဝႆႉၼႆႉ။ ပိူၼ်ႈဢဝ်ဝႆႉၼိူဝ်ၶဵင်ႇၽြႃးႁေ ဝႆႈၶမ်ႈဝႆႈၼႂ် ႁဵတ်းၼႆၵူၺ်းဢိူဝ်ႈၼႆႉ။ ပိူၼ်ႈလႆႈဢဝ်မႃးလဵၼ်ႈၵူၺ်းၼႃႇလုၵ်ႈၼႃႇ။ ၵူဝ်လိၵ်ႈတႆးႁဝ်းတူၵ်းတႅမ်ႇဢိူဝ်ႈ ဢဝ်မႃးတမ်းၼိူဝ်လိၼ်ႁေ လဵၼ်ႈႁဵတ်းၼႆ မၼ်းဢမ်ႇလႆႈ။ ဢိူဝ်ႈ ပွၵ်ႈၼႃႈမႃး ပေႃးၶႂ်ႈလဵၼ်ႈၵေႃႈ လဵၼ်ႈတၢင်ႇမဵဝ်းဢႃႈ၊ ယႃႇပေလဵၼ်ႈပပ်ႉလိၵ်ႈတႆးႁႃႉၼႆႉၼႃႇ။ ႁဝ်းၵူဝ်လိၵ်ႈတႆးႁဝ်းတူၵ်းတႅမ်ႇ၊ ပိူၼ်ႈဢဝ်ၵုင်ႇဢဝ်မုၼ်ၼိူဝ်ၼႆႉ။ သႃႇထုၶႃႈ ယွၼ်းၵၼ်ႇတေႃးၶႃႈ၊ ယႃႇပၼ်ဝူတ်ႈပၼ်တၢမ်ႇလုၵ်ႈၶႃႈ၊ မၼ်းဢမ်ႇႁူႉသင်သေဢိတ်းၶႃႈ။ ပပ်ႉလိၵ်ႈတႆးႁဝ်းၶႃႈၼႆႉ ၶႃႈၼပ်ႉယမ်ၶႃႈ ယုမ်ႇယမ်တႄႉတႄႉၶႃႈၼႆႉ။ သႃႇထုၶႃႈ သႃႇထု။ ဢိူဝ်ႈ ယႃႇပေလဵၼ်ႈထႅင်ႈလုၵ်ႈဢိူဝ်ႈ လုၵ်ႈၼႃႈ။ ၸဝ်ႈပႅၵ်ႇၶႅပ်းတိၼ်ၶႃႈ ပေႉမႃးလႃႇၼၼ်ႉၸဝ်ႈ။ ဢမ်ႇၸႂ်ႈလေႃႇၸဝ်ႈ၊ မႄႈႁဝ်းသိုဝ်ႉမႃးပၼ်ၶႃႈမိူဝ်ႈဝႃးၼႆႉ။ ၶႅပ်းတိၼ်ၸဝ်ႈ ၶႂ်ႈလႅပ်ႈငႅပ်ႈ မီးတိၼ်ၶိုၼ်ႈလႆႈပုၼ်ႉၼႄႇ။ ၸႂ်ႈမဵဝ်းပိူၼ်ႈၸဝ်ႈ၊ ၶႃႈပေႉၵေႃႈမူတ်းသႂ်လူး။ မၼ်းၸႂ်ႈၸဝ်ႈ ဢၼ်ၼႆႉတႄႉ ႁိုဝ်ၵေႃႈပဵၼ်ႁင်းၶႃႈၵူၺ်းၼႆႉ၊ မိူၼ်ႁင်းၶႃႈလီလီၼႆႉ တူၺ်းလႄႈ။ မၼ်းၸႂ်ႈၸဝ်ႈဢိူၺ်း၊ ၸဝ်ႈလႃႈလီၼႄလူင်ၵႂႃႇတိၵ်းတိၵ်းသေလႄႈ။ ၶႃႈဢမ်ႇတွၼ်ႉပႅၵ်ႇၶူဝ်းၶွင်ၽႂ်ပွၵ်ႈ။ ၸႂ်ႈ။ မၼ်းႁိုဝ်တေၵႂႃႇၸႂ်ႈလႃႇၸဝ်ႈ၊ ၶႅပ်းတိၼ်ၶႃႈၼႆႉ တိုၵ်ႉသိုဝ်ႉမႃးမႂ်ႇၵူၺ်းဢေႃႈၼႆႉ၊ သၢႆၵေႃႈပဵၼ်သီလိူင်ၼႆႉ၊ တူၺ်းၼႆႉ တူၺ်းလႄႈ၊ သၢႆပဵၼ်သီလိူင် ၶႅပ်းသမ်ႉပဵၼ်သီၶၢဝ်။ မိူဝ်ႈမႄႈႁဝ်းသိုဝ်ႉမႃးၵေႃႈ ပိူၼ်ႈႁၼ်ၸွမ်းၼႃႇၼႆႉ။ ၸဝ်ႈၼႆႉတႄႉ မၢပ်ႇဢဝ်ႁင်းၶႃႈၼႆႉ ႁိုဝ်ၵေႃႈၼႆႉ မၼ်းၸႂ်ႈလၢႆးပိူၼ်ႈ။ ႁဝ်းၶႃႈၵူၼ်းၼုမ်ႇ လွင်ႈမုင်ႈမွင်း ၽူႈၵေႃႉထူဝ်းႁူဝ် သဝ်ႁိၼ်ပၢင်လူင်ဢိူၺ်း လိူၵ်ႈႁွင်ႉမႃးပၼ်။ ၶႅပ်းတိၼ်ၽႂ်လႃႇၼႆႉ မႃးတႅမ်ႈလိၵ်ႈတႆးသႂ်ႇၵၼ်ၼႆႉ ႁဵတ်းၼႆလႃႇၼႆႉ။ ဢေႃႈ ၸဝ်ႈသြႃႇ ၶႃႈယေႃးၶိင်းမႃးၵႃႈၼႆႉၵမ်းၶႃႈလူး။ ႁဵတ်းႁိုဝ်လႃႇ ပေႃႈဢွၵ်ႇ။ ၶႅပ်းတိၼ်ၽႂ်ၵေႃႈဢမ်ႇႁူႉၶႃႈၼႆႉ မႃးဢဝ်လိၵ်ႈတႆးႁဝ်းတႅမ်ႈသႂ်ႇႁဵတ်းၼႆၼႆႉ။ လိၵ်ႈတႆးႁဝ်းတူၵ်းတႅမ်ႇဢဝ်ၸိူင်ႉၼႆ မၼ်းၸႂ်ႈမဵဝ်းၶႃႈၼႆႉ ၶႃႈပေဝႃႈတႄႉ။ ၼႆႉ ပပ်ႉၶႃႈပေၼႆႉ ပပ်ႉလိၵ်ႈတႆးႁဝ်းၼႆႉ ၶႃႈတၢင်ႇဝႆႉၼိူဝ်ၶဵင်ႇၽြႃး တႄႇမိူဝ်ႈပၢၼ်ဢူႈထဝ်ႈႁဝ်းပုၼ်ႉၶႃႈၼႆႉ ၶႃႈဢမ်ႇပၼ်ၽႂ်တိူဝ်ႉၽႂ်ယိပ်းသေပွၵ်ႈၶႃႈ။ ငိၼ်းၶၢဝ်ႇဝႃႈ ၸဝ်ႈသြႃႇႁဝ်းၶဝ် ၵဵပ်းသဵၼ်ႈမၢႆပပ်ႉလိၵ်ႈၵဝ်ႇၼႆလႄႈ ၶႃႈဢဝ်မႃးသႂ်ႇၸရၢင်းၵူၺ်းၶႃႈၼႆႉ။ ၶႃႈဝႆႈၶမ်ႈဝႆႈၼႂ်ဢေႃႈ လိၵ်ႈတႆးၼႆႉ ၶႃႈၼပ်ႉယမ်တႃႇၼႆႉဢေႃႈ။ ၵူၺ်းၵႃႈ မႃးတႅမ်ႈသႂ်ႇတီႈၶႅပ်းတိၼ်ၸိူင်ႉၼႆၼႆႉ မၼ်းတူၵ်းတႅမ်ႇ ၶႃႈဢမ်ႇလႆႈၸႂ်။ မၼ်းပဵၼ်ၶႅပ်းတိၼ်ၽႂ် ၸဝ်ႈသြႃႇႁဝ်းထၢမ်တူၺ်းၶႃႈလူးၼႆႉ။ ႁိူၺ်း ၸဝ်ႈသၢင်ႇ ၶႅပ်းတိၼ်ၸဝ်ႈပႃးလႂ်ၼႆႉ မႃးတူၺ်းလူး။ ၶႅပ်းတိၼ်ၸဝ်ႈႁႃႉၼႆႉ။ ၸႂ်ႈဢေႃႈ။ ၶႅပ်းတိၼ်ၸဝ်ႈသၢင်ႇပႃးၼႆႉဝႃႈၼႆ။ ႁဵတ်းသင်ၸဝ်ႈဢမ်ႇဢဝ်လိၵ်ႈတႆးတႅမ်ႈသႂ်ႇ ႁဵတ်းသင်ၶႃႈလႃႇ ၸဝ်ႈသၢင်ႇ။ ၵူဝ်ပိူၼ်ႈပႅၵ်ႇၶႅပ်းတိၼ်ၶႃႈဢေႃႈ။ ၵူဝ်ပိူၼ်ႈပႅၵ်ႇၶႅပ်းတိၼ်ႁဝ်းလႄႈ ဢဝ်လိၵ်ႈတႆးႁဝ်းမႃးတႅမ်ႈသႂ်ႇ မၼ်းတူၵ်းတႅမ်ႇဢေႃႈ ၸဝ်ႈသၢင်ႇ။ ၼႆႉၸွင်ႇၸႂ်ႈမဵဝ်းၶႃႈၼႆႉ ၸဝ်ႈသြႃႇဝႃႈ။ ဢိူဝ်ႈ ပေႃႈဢွၵ်ႇလူင် ဝူၼ်ႉတူၺ်းလႄႈ။ လိၵ်ႈတႆးသွင်ၶေႃႈ ဢၼ်တႅမ်ႈဝႆႉတီႈၶႅပ်းတိၼ်ဝႃႈ ၸီႉၼႃႉၼႆႉ မၼ်းႁူမ်ႇလူမ်ႈထိင်းတူၺ်းပၼ် ၶႅပ်းတိၼ်ၸဝ်ႈသၢင်ႇပႃးၼႆႉဢေႃႈ။ တႃႇဢမ်ႇႁႂ်ႈပိူၼ်ႈပႅၵ်ႇၵႂႃႇလႆႈၵူၺ်းဢမ်ႇၵႃး ပေႃးမီးၽႂ်မႃးႁၼ်ၶႅပ်းတိၼ်ဢၼ်ၼႆႉၵေႃႈ ၵူၼ်းၵေႃႉၼၼ်ႉ တေပွင်ႇၸႂ်ၵႂႃႇဝႃႈ ပဵၼ်ၶႅပ်းတိၼ်ၸဝ်ႈၸီႉၼႃႉၼႆဢေႃႈ။ ဢေႃႈ ၵမ်းၼႆႉ ထႅဝ်လိၵ်ႈယၢဝ်းယၢဝ်း ဢၼ်မီးယူႇၼႂ်းပပ်ႉပေႃႈဢွၵ်ႇၼႆႉ ဢမ်ႇပၼ်ၽႂ်တိူဝ်ႉ ဢမ်ႇပၼ်ၽႂ်ယိပ်း တၢင်ႇဝႆႉၼိူဝ်ၶဵင်ႇၽြႃးသေ ဝႆႉယူႇၶမ်ႈၶမ်ႈၼႂ်ၼႂ်ၼႆႉ ဢၼ်ၼႆႉ ၸွင်ႇမၼ်းသမ်ႉၵႂႃႇႁူမ်ႇလူမ်ႈပၼ်ၽႂ်လႆႈ။ ပိင်ႇၺႃႇဢၼ်မီးယူႇၼႂ်းပပ်ႉဢၼ်ၼႆႉ ၸွင်ႇမၼ်းသမ်ႉၵႂႃႇၸွႆႈထႅမ်ၽႂ်လႆႈ၊ ၸွင်ႇၽႂ်သမ်ႉႁူႉၸွမ်း။ ဢေႃႈ။ ၵမ်းၼႆႉတူၺ်းလႄႈ လိၵ်ႈတႆးသွင်ၶေႃႈ ဢၼ်မီးယူႇၼိူဝ်ၶႅပ်းတိၼ်ၸဝ်ႈသၢင်ႇၼႆႉ ဢၼ်ႁူမ်ႇလူမ်ႈပၼ်ၶႅပ်းတိၼ်ၸဝ်ႈသၢင်ႇယူႇၼႆႉ လႄႈတင်းထႅဝ်လိၵ်ႈဢၼ်ယၢဝ်းယၢဝ်း ဢၼ်မီးယူႇၼႂ်းပပ်ႉပေႃႈဢွၵ်ႇၼႆႉ ဢၼ်ၽႂ်ဢမ်ႇလႆႈၸႂ်ႉတိုဝ်း ၽႂ်ဢမ်ႇလႆႈလူ ဢမ်ႇလႆႈဢၢၼ်ႇၼႆႉ ၸၢမ်းဝူၼ်ႉတူၺ်းလီလီၵွၼ်ႇလူး။ လိၵ်ႈတႆးသွင်ၶေႃႈ ဢၼ်မီးယူႇၼိူဝ်ၶႅပ်းတိၼ်ၼႆႉလႄႈ တင်းဢၼ်မီးၼႂ်းပပ်ႉပေႃႈဢွၵ်ႇၼႆႉ ဢၼ်လႂ်မီးၵႃႈၶၼ် ဢၼ်ဝႃႈၼၼ်ႉ ဝူၼ်ႉတူၺ်းလႄႈ။ မႂ်ႇသုင်ၶႃႈ။ ၸိူင်းပွတ်းဢွၼ်ႇႁူဝ်ၼႆႉ ႁဝ်းၶႃႈ လႆႈႁဵတ်းမႃး လၢတ်ႈၵႂႃႇ ၼႂ်းၵႄႈၵၢင်ၽႃႇၵၢင်ဝၢင်းၶိုင်ႈၵႂႃႇသေယဝ်ႉ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် လႆႈပၢႆးဝူၼ်ႉၶေႃႈဝူၼ်ႉ ၸႅၵ်ႇၽႄဢဝ်ႁင်းၵူၺ်းဝႃႈ ဢၼ်လိၵ်ႈတႆးႁဝ်းၶႃႈ တူၵ်းတႅမ်ႇယူႇဝၼ်းမိူဝ်ႈၼႆႉၼႆႉ ပဵၼ်ယွၼ်ႉၵွပ်ႈပိူဝ်ႈႁဝ်းၶႃႈ ၸႂ်ႉတိုဝ်းလိၵ်ႈတႆးၵႂႃႇၵူႈတီႈၶႃႈႁႃႉ။ ဢမ်ႇၼၼ် ဝၼ်းၼိုင်ႈ လိၵ်ႈတႆးႁဝ်း ၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈ ႁဝ်းၶႃႈ ဢမ်ႇႁတ်းၸႂ်ႉတိုဝ်းလိၵ်ႈတႆးလႆႈၵူႈတီႈၼၼ်ႉၶႃႈႁိုဝ်ၼႆ ႁႂ်ႈလႆႈၶေႃႈဝူၼ်ႉဢၼ်ၼႆႉၵူၺ်းၶႃႈ။ ဢမ်ႇလႆႈပဵၼ်ၸႂ်ၽႂ် ဢမ်ႇလႆႈပဵၼ်ၸႂ်ၽၢႆႇလႂ် လႄႈ ဢမ်ႇလႆႈႁဵတ်းမႃးတွၼ်ႈတႃႇသႄႉၼႄးၽႂ်ၶႃႈ။ ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ် တေႁၼ်တွၼ်ႈသွၼ်ဢွၼ်ႇ ၼႂ်းၸိူင်းပွတ်းဢၼ်ၼႆႉသေ လႆႈပၢႆးဝူၼ်ႉၵႂႃႇ ဢမ်ႇတၢင်းၼိုင်ႈၵေႃႈတၢင်းၼိုင်ႈယူႇၼႆၶႃႈဢေႃႈ။ မႂ်ႇသုင်ၶႃႈ။ တႃႇတႆးႁႂ်ႈပေႃးၶိုၼ်ႈပိူင် တႃႇတႆးႁႂ်ႈပေႃးၶိုၼ်ႈၵၢပ်ႈ တႃႇတႆးႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႃႇ။ ၶုတ်းၶူၼ်ႉၶေႃႈၶိုၵ်ႉ။